လွၼ်ႉမွၼ်းၵႂၢမ်းသွၼ် ၸွမ်သိုၵ်းလူင် ယွတ်ႈသိုၵ်း ႁူဝ်ပဝ်ႈလူင် RCSS/SSA မၼ်းၸဝ်ႈယၢမ်ႈသင်ႇသွၼ်ဝႃႈ ၸူဝ်ႈပၢၼ်ၵူၼ်း ၸူဝ်ႈတိုၵ်ႉပဵၼ်ၵူၼ်းၼိုင်ႈၵေႃႉၼႆႉ လူဝ်ႇမီးသၢမ်လွင်ႈ သတိ ဝီႇရိယ ပိင်ႇၺႃႇ ၼႆႉ လမ်ႇလွင်ႈတႄႉတႄႉ။ လွင်ႈတၢင်းတၢႆၼႆႉ ဢမ်ႇလွတ်ႈၽႂ်လႆႈ။ ၸူဝ်ႈၵႃႈပႆႇတၢႆပႆႇႁၢႆၼႆႉ ပၢၼ်ၵူၼ်းႁဝ်းမီးယူႇသၢမ်ၸူဝ်ႈပၢၼ်။ ၼိုင်ႈ ၽွင်းဢႃႇယု 20 ပီလူင်းတႂ်ႈၼႆႉ ပဵၼ်ၽွင်းဢၼ်လူဝ်ႇႁဵၼ်းႁူႉ ႁႃတၢင်းႁူႉ တၢင်းမေႃပၢႆးပိင်ႇၺႃႇ။ သွင် ၽွင်းဢႃႇယု 21 ပီ တေႃႇထိုင် 40 ပဵၼ်ၽွင်းဢၼ်လူဝ်ႇၸႂ်ႉပိင်ႇၺႃႇတၢင်းမေႃ ဢၼ်လႆႈႁဵၼ်းႁူႉမႃးၸိူဝ်းၼၼ်ႉသေ မေႃဢွၼ်ႁူဝ်ပိူၼ်ႈ ဢွၼ်ႁဵတ်းဢွၼ်သၢင်ႈ။ သၢမ် ၽွင်းဢႃႇယုလႆႈ 40 ပီ တေႃႇထိုင် 60 ပီ ၶိုၼ်ႈၼိူဝ်ၼၼ်ႉသမ်ႉ ပဵၼ်ၽွင်းဢၼ်ႁဝ်းလူဝ်ႇလႆႈၶၢမ်ႇၸၢမ်ႇၸေးၸိမ်ႇ ၵၢၼ်လီဢၼ်ႁဝ်းလႆႈႁဵတ်းသၢင်ႈမႃးၸိူဝ်းၼၼ်ႉလႄႈ ၸူဝ်ႈပၢၼ်ၼႆႉ လူဝ်ႇမေႃပဵၼ်တီႈတိူင်ႇပၢင်ႇၵိူဝ်းၵုမ် ပၼ်တၢင်းႁူႉတၢင်းႁၼ်ၵူၼ်းလုၼ်ႈလင်။ ၼႂ်းၸူဝ်ႈပၢၼ်ၵူၼ်းႁဝ်းသၢမ်ပၢၼ်ၼႆႉ ဢၼ်လွင်ႈယႂ်ႇသုတ်း ပဵၼ်ၽွင်းပၢၼ်ဢႃႇယု 20 တေႃႇထိုင် 40 ပီၼၼ်ႉယဝ်ႉ။ ၼႆႉပဵၼ်ၽွင်းဢၼ်လမ်ႇလွင်ႈတႄႉတႄႉ။ ယွၼ်ႉၼၼ် ၽွင်းၼၼ်ႉ ႁဝ်းလူဝ်ႇလႆႈမီးလွင်ႈၶၢမ်ႇယၢပ်ႇလႆႈလႄႈ လူဝ်ႇလႆႈမီးထႅင်ႈ သတိ ဝီႇရိယ ပိင်ႇၺႃႇၼၼ်ႉယဝ်ႉ။ ၽႅၼ်ႇလိၼ် ယိူင်းဢၢၼ်းလူင်ႁဝ်းၼႆႉ ပဵၼ်ထွတ်ႈမျၢတ်ႈသီႇယိူင်ႈ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ ၼႂ်းယိူင်းဢၢၼ်းသုင်သုတ်းၼၼ်ႉ ဢၼ်လမ်ႇလွင်ႈထႅင်ႈဢၼ်ၼိုင်ႈ ပဵၼ်ၽႅၼ်ႇလိၼ်ၼၼ်ႉယဝ်ႉ။ ပေႃးမႃးလဵပ်ႈႁဵၼ်းတူၺ်း ပိုၼ်းမိူင်းဝႅတ်ႉၼၢမ်းလႄႈ မိူင်းၵမ်ႇပူးၶျႃးၶဝ်ၼႆႉ ၸဵမ်ယိင်းၸဵမ်ၸၢႆး ႁတ်းႁၢၼ်တႄႉတႄႉ ၶဝ်လႆႈဢဝ်လိူတ်ႈဢဝ်သၢႆၸႂ်သေ လႅၵ်ႈဢဝ်ၽႅၼ်ႇလိၼ်ဝၢၼ်ႈမိူင်းၶဝ်မႃးၼၼ်ႉယဝ်ႉ။ ၵူၼ်းၶီႇႁိူဝ်းလမ်းလဵဝ်ၵၼ် ပေႃးမႃးဝၢႆႇတူၺ်း ၶၢဝ်းတၢင်းၵၢၼ်လုၵ်ႉၽိုၼ်ႉတႆး 60 ပီပၢႆၼႆႉ မိူၼ်ႁိူဝ်းၵုမ်ႇပၼ်ႇတူင်ႇယူႇၼၼ်ႉ ပဵၼ်ယွၼ်ႉၵူၼ်းၽၢႆးႁိူဝ်း ၵူၼ်းၶတ်းႁူဝ်ႁိူဝ်းလႄႈ ၵူၼ်းၶီႇႁိူဝ်းတင်းသဵင်ႈယဝ်ႉ။ တေၼႄဝႃႈ ပဵၼ်ယွၼ်ႉၵူၼ်းၽၢႆးႁိူဝ်းၽၢႆႇလဵဝ်ၵူၺ်းၵေႃႈ ပႆႇၸၢင်ႈ။ ၵူၼ်းၶီႇႁိူဝ်းၵူႈၵေႃႉၵေႃႈ ပေႃးဢမ်ႇဢဝ်ၵၼ်ဝႃႈ ၵဝ်ၶႂ်ႈၵႂႃႇတီႈၼၼ်ႈ မႂ်းၶႂ်ႈၵႂႃႇတီႈၼႆႈၼႆၸိုင် ႁိူဝ်းႁဝ်းၵေႃႈ တေဢမ်ႇၸၢင်ႈထိုင်တႃႈထိုင်တီႈၵိုတ်းႁိူဝ်းလႆႈ။ ၽိုၼ်ႉ ၶၢဝ်းတၢင်းၼႃႈၼႆႉ ႁဝ်းလူဝ်ႇမီးၽႅၼ် ၽိုတ်ႉၽိုၼ်ႉ။ ၽိုၼ်ႉဢၼ်ဝႃႈၼၼ်ႉ ႁဝ်းလူဝ်ႇၽိုၼ်ႉပႅတ်ႈ ဢၼ်ဢမ်ႇတြႃး ဢမ်ႇၸႂ်ႈၽိုၼ်ႉၶိူဝ်းၽႂ်သေၶိူဝ်းၶိူဝ်း။ ပေႃႇလသီႇႁဝ်းမီးဝႆႉဝႃႈ ၽႂ်ၵိတ်ႇၶႂၢင်ယႃႉသဵၼ်ႈတၢင်းႁဝ်းၵေႃႈ မၼ်းပဵၼ်ၽူႈၶဵၼ်ႁဝ်းယဝ်ႉ။ ၵၢမ်ႇ ႁဝ်းယႃႇပေၼႄးၵၢမ်ႇ ပဵၼ်ၵူၼ်းၼႆႉ ပိူၼ်ႈႁဵတ်းလႆႈၵေႃႈ ႁဝ်းႁဵတ်းလႆႈမိူၼ်ပိူၼ်ႈယူႇ။ ၶၢဝ်းယၢမ်းပၼ်မႃးမိူၼ်ၵၼ်မူတ်း။ ပေႃးၶႂ်ႈၶိုၼ်ႈယႂ်ႇ ႁဝ်းလူဝ်ႇမေႃလဵၼ်ႈၵေႃႉၵူၼ်းလီ လူဝ်ႇမေႃႁႃသြႃႇလီ။ ၸႅၵ်ႉမႃႇ သထေးလူင်မိူင်းၶႄႇ တႃႇမၼ်းတေလႆႈပဵၼ်ၵူၼ်းၶိုၼ်ႈယႂ်ႇမႃးၼၼ်ႉ ယွၼ်ႉသီႇလွင်ႈ။ ၼိုင်ႈ မၼ်းၶတ်းၸႂ်၊ သွင် ပဵၼ်ၵူၼ်းလီ၊ သၢမ် မီးသြႃႇလီ၊ သီႇ ငဝ်းလၢႆးဝၢၼ်ႈမိူင်းၶဝ်လီ။ ယွၼ်ႉၼၼ်သေ ၸင်ႇပဵၼ်မႃးၵူၼ်းမၢၵ်ႈမီး။ ႁဝ်းၵေႃႈ ပေႃးၶတ်းၸႂ်ၼႆ ၶႂ်ႈပဵၼ်သင်ၵေႃႈ တေပဵၼ်မႃးၼၼ်ႉယူႇ။ ယႃႇၵုမ်ႇပႂ်ႉၵၢမ်ႇၵူၺ်း။